ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 25 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ သၢႆဝၼ်းလႅင် ဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ လႆႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၵၼ် ဝႃႈၼၼ်ၶႃႈၼႃႇ။ ၶႃႈႁဝ်းတေမႃးသပ်းလႅင်းၼႄဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢၢႆႈၽူင်းႁၢၼ်သရေႃးမေႃႇတေႃႇ တႅမ်ႈတၢင်ႇၶၢဝ်ႇဝႆႉ SSPP Info တႅမ်ႈဝႃႈ RCSS SSA ၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈသွင်ၼႃႇၶႃႈ။ ဢၼ်ၼႆႉၵေႃႈ တေဢဝ်ၽၢႆႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ဢိတ်းၼိုင်ႈၵွၼ်ႇၶႃႈၼေႃႈ။ ဢေႃႈၶႃႈ SSPP ၸွႆႈထႅမ်ၵေႃႇသၢင်ႈၽၢႆ ႁွင်ႈၼမ်ႉၼႃးပၼ် ပေႃႈမႄႈပီႈၼွင်ႉၵူၼ်းမိူင်း SSPP Info ဝၼ်းထီႉ 23 5 လိူၼ် ပီ 2025 ၵေႃႇမတီႇပွင်ၵၢၼ်သိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၸွႆႈထႅမ်ပၼ်ၽၢႆလႄႈ ႁွင်ႈၼမ်ႉၼႃး တႃႇပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇႁူဝ်တိုဝ်ႉ ၸႄႈဝဵင်းမၢႆ 9 မိူင်းယႆ လႆႈၸႂ်ႉတိုဝ်းၼမ်ႉၼႃး လႆႈလီလီ လႆႈလီၼႆယူႇယဝ်ႉ။ ၸွမ်ႁၢၼ်သႅင်ၽႃႉ ၵေႃႇမတီႇပွင်ၵၢၼ်သိုၵ်း ၵေႃႇမတီႇပွင်ၵၢၼ်သိုၵ်း SSPP ၸွႆႈထႅမ်ပၼ်ၽၢႆလႄႈ ႁွင်ႈၼမ်ႉၼႃး တႃႇပေႃႈမႄႈၵူၼ်းမိူင်း ဝၢၼ်ႈႁူဝ်တိုဝ်ႉ ဢိူင်ႇႁူဝ်တိုဝ်ႉ ၸႄႈဝဵင်းမိူင်းယႆ တေလႆႈၸႂ်ႉတိုဝ်းၼမ်ႉၼႃး တႃႇၽုၵ်ႇသွမ်ႈၶဝ်ႈၼႃးသေ တႃႇၼမ်ႉၸႂ်ႉတိုဝ်းၵူႈလွင်ႈလွင်ႈ ၼႆယူႇယဝ်ႉ။ ႁွင်ႈၼမ်ႉဢၼ်လႆႈတၢင်းယၢဝ်း မီး 1400 ထတ်းပၢႆ၊ တၢင်းၵႂၢင်ႈမီး 5 ထတ်းလႄႈ ယိူင်းဢၢၼ်းတႃႇၵူၼ်းဝၢၼ်ႈႁူဝ်တိုဝ်ႉ ဢိူင်ႇႁူဝ်တိုဝ်ႉ တေၸႂ်ႉလႆႈ ၼမ်ႉၼႃး ၼမ်ႉၸႂ်ႉတိုဝ်း တႃႇၵူႈလွင်ႈလွင်ႈသေ လႆႈတႄႇၵေႃႇသၢင်ႈႁဵတ်းမႃး မိူဝ်ႈလိူၼ်မၢတ်ႉၶျ် 13 ဝၼ်း ယဝ်ႉတူဝ်ႈၵႂႃႇ ၼႂ်းလိူၼ်မေႇ 20 ဝၼ်းၼၼ်ႉ ႁူမ်ႈသၢင်ႈငိုၼ်း ဢၼ်လႆႈတိုဝ်း ၸႂ်ႉတိုဝ်း 630 သႅၼ်ပၢႆ ၼႆယူႇယဝ်ႉ။ လွင်ႈဢဝ်ၼႃႈဢဝ်တႃၼႆႉ ၵတ်ႉၶႅၼ်ႇတႄႉဢေႃႈၶႃႈၼႃႇ ၸဝ်ႈၶဝ်။ ယဝ်ႉ ငိုၼ်းတီႈဢၼ်လႆႈမႃးၸိူဝ်းၼၼ်ႉ သမ်ႉၵႂႃႇမိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းသေ လႆႈမႃး၊ ၽိူဝ်ႇလႆႈမႃးယဝ်ႉ သမ်ႉဝႃႈပဵၼ်ငိုၼ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇ ၸွႆႈထႅမ်ၵမ်ႉထိုင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ပေႃးသူၸဝ်ႈၶႂ်ႈႁႂ်ႈပိူၼ်ႈယုမ်ႇၵႂၢမ်းလၢတ်ႈၼႆၶႃႈၼေႃႈ၊ ပေႃးသူၸဝ်ႈႁႂ်ႈပိူၼ်ႈယုမ်ႇၵႂၢမ်းလၢတ်ႈ ၼိုင်ႈ ၽၢႆႇၶၢဝ်ႇၼႆႉ လူဝ်ႇလႆႈဢွၵ်ႇပၼ်လွင်ႈမၢၼ်ႇမႅၼ်ႈၶႃႈ။ သွင် လွင်ႈဢမ်ႇသိုဝ်ႈဢမ်ႇၸႂ်ႈၼၼ်ႉ ၽၢႆႇၶၢဝ်ႇ ၼႂ်းမုၵ်ႉၸုမ်းၼၼ်ႉ လီလႆႈဝႄႈၵႆၵႆၶႃႈ။ ၶေႃႈသၢမ် ပေႃးဢမ်ႇဝႄႈလႆႈၼႆၸိုင် ၵႃႈၶႂ်ႈလၢတ်ႈ ၵႃႈၶႂ်ႈတႅမ်ႈတၢင်ႇၶႃႈ မၼ်းပဵၼ်ပၢႆၵမ်ၸိုမ်းၵူၺ်း လႄႈ သူပ်းၵႂၢမ်းဢၼ်လၢတ်ႈဢွၵ်ႇမႃးၸိူဝ်းၼၼ်ႉ ပဵၼ်လူမ်းၵူၺ်းၼႆ။ ဢၼ်ၼႆႉ ၵူၼ်းမိူင်းၵေႃႈ ႁူႉပွင်ႇႁၼ်ထိုင်ယဝ်ႉလႄႈ တႃႇဝႃႈပိူၼ်ႈတေယုမ်ႇယမ် ၼႂ်းမုၵ်ႉၸုမ်း SSPP ၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ တေမီး 2 ပိူဝ်ႇသႅၼ်ႉၵူၺ်း ဢၼ်ပိူၼ်ႈယုမ်ႇသူၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း ပၼ်တၢင်းႁၼ်ထိုင်ဢိူဝ်ႈၵေႃႈၶႃႈၼေႃႈ၊ ဢမ်ႇၸႂ်ႈလႆႈသႄႉၼႄးၶႃႈ။ ၵူၺ်းၵႃႈ ဢၼ်တီႈဝႃႈသႄႉၼႄး ဢၼ်ဝႃႈၼၼ်ႉၵေႃႈ မၼ်းယူႇတီႈသူၸဝ်ႈထတ်းသၢင်လႄႈ ႁၼ်ထိုင်ဝႆႉၶႃႈၼႃႈ။ ၶႃႈႁဝ်းတႄႉ ဢမ်ႇၸၢင်ႈဝႃႈႁိုဝ်။ ၵွပ်ႈပိူဝ်ႈဝႃႈ ၶႃႈႁဝ်းပဵၼ်ၵူၼ်းမိူင်း ၶႃႈႁဝ်းဢမ်ႇလႆႈယူႇၼႂ်းတပ်ႉသိုၵ်းသေ ဢွၵ်ႇမႃးလၢတ်ႈပႅပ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 ်ႈ မိူၼ်ၸိူင်ႉၼင်ႇ တိၼ်သိၼ်ႈမႄႈယိင်းသိၵ်ႇၼၼ်ႉၶႃႈၼႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၼႂ်းမုၵ်ႉၸုမ်းသူၸဝ်ႈၵူၺ်းၼႆ။ ဢၼ်ၼႆႉၵေႃႈ ၵဝ်ၶႃႈပဵၼ်ၵူၼ်းမိူင်း ၵဝ်ၶႃႈထတ်းသၢင်လႆႈၵူႈၽၢႆႇ။ ၵူၺ်းၵႃႈ လွင်ႈၵပ်းၵၢႆႇဝႃႈ ၵၢၼ်သႄႉၼႄး ဢၼ်ဝႃႈၼၼ်ႉ ပေႃးသူဢမ်ႇမေႃမူၼ်ႉမႄးၵေႃႈ ၵူၼ်းမိူင်းဢၼ်ဢွၵ်ႇမႃးလၢတ်ႈၼၼ်ႉ တေပဵၼ်တၢင်းၽိတ်းၵူၺ်းၼႆ။ ဢၼ်ၼႆႉၵေႃႈ ႁၼ်ထိုင်ၸိူင်ႉၼၼ်ၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၽၢႆၼမ်ႉၼႆႉသေ ၵူၼ်းမိူင်းပိုၼ်ႉတီႈ ဢိူင်ႇႁူဝ်တိုဝ်ႉ ၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈပႆႇမီးၽၢႆၼႆႉတႄႉ ပဵၼ်ၽၢႆဢၼ်ႁဵတ်းဢဝ်ပွၵ်ႈလႂ်ပွၵ်ႈၼၼ်ႉၵူၺ်းလႄႈ ၵမ်းလဵဝ်ၵမ်းႁဵတ်း ၵမ်းလူဝ်ႇမႄးႁဵတ်းၼႆလႄႈ ႁဵတ်းၵၢၼ်ၵေႃႈ ဢမ်ႇမိူၼ်ၼင်ႇၸႂ်ၶေႃးၶႃႈ။ ၼမ်ႉမၼ်းၵေႃႈ ဢမ်ႇလႆၼမ်တၢၼ်ႇၼႆႉ တႃႇတေႁဵတ်းၽၢႆၸိူင်ႉၼႆၵေႃႈ ပေႃးဢမ်ႇမီးၸဝ်ႈတႃႇၼၸွႆႈထႅမ်တႄႉ ယၢပ်ႇၶႃႈဢေႃႈ။ ၵမ်းၼႆႉ မီးၸဝ်ႈတႃႇၼၸွႆႈထႅမ်ႁဝ်းၶႃႈသေ ၼမ်ႉႁဝ်းၶႃႈၵေႃႈ လႆလီ ၽၢႆႁဝ်းၶႃႈၵေႃႈ ၶိုင်ၵိုမ်း ႁဵတ်းၼႃးၵေႃႈ ဝူၼ်ႉဝႃႈ တေၶႅမ်ႉသေၵူႈပီ တေလႆႈၼမ်ႉသေၵူႈပီ ၼႆယူႇၶႃႈ။ လိူဝ်သေၼၼ်ႉ ၼမ်ႉၸႂ်ႉၼမ်ႉတိုဝ်းၵေႃႈ ၵုမ်ႇထူၼ်ႈလီ တေလႆႈဝႃႈ မီးၽွၼ်းလီတႃႇႁဝ်းၶႃႈ တႄႉတႄႉဝႃႈဝႃႈ ယဝ်ႉၶႃႈ ဝႃႈၼႆ။ ႁၼ်ၵၢၼ်ႁႃၵိၼ်လဵင်ႉတွင်ႉ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸိုင်ႈတႆးၼႆႉ ၵၢၼ်ပုၵ်ႇသွမ်ႈ ပဵၼ်ၵၢၼ်လမ်ႇလွင်ႈ ထီႉၼိုင်ႈဢၼ်ၼိုင်ႈ လႄႈ ၼင်ႇႁိုဝ်ၵၢၼ်ပုၵ်ႇသွမ်ႈ ပေႃႈမႄႈၵူၼ်းမိူင်း ပေႃးတေၶိုတ်းၸၼ်ႉ ၶိုပ်ႈၼႃႈမႃးၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တေၶတ်းၸႂ်ႁူမ်ႈမိုဝ်းပေႃႈမႄႈၵူၼ်းမိူင်းသေ တေႁႃလၢႆးတၢင်း ၵူႈပၢႆးပၢႆး ၸွႆႈထႅမ်ၵႂႃႇယူႇယဝ်ႉ ၼႆၶႃႈၼေႃႈ။ ၶႃႈ ဢၼ်ၼႆႉတႄႉၵေႃႈ ပေႃးႁဝ်းမႃးထွမ်ႇတူၺ်း ၶၢဝ်ႇၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၼႆႉတႄႉ ပဵၼ်ဢၼ်လီၵတ်းယဵၼ်ၸႂ်တႄႉတႄႉၶႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ သီႇပေႃႉ ၵျွၵ်ႉမႄး ၼမ်ႉပွင်ႇ ၶိုၼ်ႈမိူဝ်းၵႂႃႇႁႃလႃႈသဵဝ်ႈ ပေႃးၼႆၸိုင် ၸိူဝ်းၼႆႉ တိုၵ်ႉၵဵပ်းၶွၼ်ႇႁၢဝ်ႈႁႅင်းလႄႈ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်း လႆႈၽၢတ်ႇဝၢၼ်ႈယၢၼ်ႁိူၼ်းသေ လႆႈပၢႆႈၽေး သိုၵ်းၽေးသိူဝ်ၼၼ်ႉ ဢၼ်တီႈလႆႈသိမ်းဢဝ်တီႈၼႃးပိူၼ်ႈၸိူဝ်းၼၼ်ႉ ပေႃးဝႃႈမီးၵူၼ်းၵေႃႉလႂ်ၶႂ်ႈႁဵတ်းၼႆၸိုင် တေလႆႈၶၢတ်ႇဢဝ် 1 ပီ 15 သႅၼ် ဢၢႆႈၵႃႇသၢင်းငိုၼ်းပၼ် တီႈၸုမ်းသိုၵ်းၶူဝ်းၶဵဝ်ၼႆ။ ဢၼ်ၼၼ်ႉသမ်ႉ တၢင်ႇပႃးႁေဢိတ်းၶႃႈလႃႇ ဢေႇၸဝ်ႈၶဝ်။ လွင်ႈတႄႉလွင်ႈမၢၼ်ႇမႅၼ်ႈၼၼ်ႉ ႁဵတ်းသင်လႄႈ ဢမ်ႇတႅမ်ႈဢမ်ႇတၢင်ႇပႃးၶႃႈ။ လွင်ႈၼႆႉ တမ်ႉပႆႇႁဵတ်းၽၢႆ ပေႃးလႆႈၵဵပ်းငိုၼ်း ပေႃႈမႄႈၵူၼ်းမိူင်းမႃး ၶၢဝ်းတၢင်းလၢႆပီယဝ်ႉ။ ၽိူဝ်ႇၵဵပ်းငိုၼ်းလႆႈမႃးဢိတ်းဢွတ်း ၵမ်းၼႆႉ တႃႇတေလႆႈၼႃႈလႆႈတႃ တႃႇတေဝႃႈ ဢဝ်ၸိုဝ်ႈဢဝ်သဵင်မၼ်းၼၼ်ႉၼႆ ၼႅတ်ႈၶတ်းၸႂ်။ ၽိူဝ်ႇဝၢႆးႁဵတ်းယဝ်ႉၵႂႃႇယဝ်ႉၼႆ ၼိုင်ႈႁိူၼ်းတေတူၵ်းၵၼ်လၢႆသႅၼ်ၶႃႈ။ ၸဝ်ႈႁဝ်းၶဝ် ဢွၵ်ႇပၼ်သပ်းလႅင်းပၼ် ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်းဢိတ်းၼိုင်ႈၶႃႈ။ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၼႆႉ ဢၼ်ပိူၼ်ႈဝႃႈ တေၵိၼ်ၼူမ်းၵႂၢႆးၵေႃႈပႆႇၸႂ်ႈၶႃႈၼေႃႈ၊ တေၵိၼ်ၼူမ်းဝူဝ်းၵေႃႈပႆႇၸႂ်ႈ၊ တေၵိၼ်ၼူမ်းပႄႉၵေႃႈဢမ်ႇၸႂ်ႈ၊ ၵူၺ်းၵႃႈ တေၵိၼ်ၼူမ်း ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ၵိၼ်ၼူမ်းဢၼ်ပိူၼ်ႈဝႃႈၼၼ်ႉသေ ၼင်ႇႁိုဝ်တေႁူႉဝႃႈ ၵူၼ်းမိူင်းပဵၼ်ၸိူင်ႉႁိုဝ်၊ ၵူၼ်းမိူင်းၵႂႃႇမႃးၸိူင်ႉႁိုဝ်၊ ၵူၼ်းမိူင်းပဵၼ်ၸိူင်ႉႁိုဝ်ၼႆၼၼ်ႉ မၼ်းလိုမ်းတူၺ်းၶႃႈၼႃႇ။ ၵေႃႉလႂ်ဢွႆႇၶဝ်ႈမၼ်းၵေႃႈ ပဵၼ်ၸႂ်ၵေႃႉၼၼ်ႉၵႂႃႇႁေ။ ၵူၺ်းၵႃႈ ဢၼ်တီႈဝႃႈ ၵေႃႉလႂ်ဢွႆႇၶဝ်ႈမၼ်း ယဝ်ႉပဵၼ်ၸႂ်ၵေႃႉၼၼ်ႉ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵေႃႉလႂ်ဢွႆႇၶဝ်ႈမၼ်း ပဵၼ်ၽူႈၶဵၼ်မၼ်းၼႃႇ၊ ၵေႃႉလႂ်ၸႂ်ႉမၼ်းႁဵတ်းၵၢၼ်ၼႆႉ မၼ်းတေယွမ်းပဵၼ်ၶီႈၶႃႈ ဢၼ်ၼႆႉၶႃႈၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆသမ်ႉ တေဢမ်ႇပေႃးပွင်ႇၸႂ်လီၵဝ်ၶႃႈယူႇၼႆၼေႃႈ။ လွင်ႈတၢင်းၸိူဝ်းၼႆႉတႄႉ ၶိုၼ်းၵႂႃႇဝူၼ်ႉဢဝ် ၶိုၼ်းၵႂႃႇလဵပ်ႈႁဵၼ်းဢဝ် ၼႂ်းမုၵ်ႉၸုမ်းသူၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၸၢႆးဝၼ်းတႄႉ တေဢမ်ႇမီးလွင်ႈတၢင်း တႃႇတေသႄႉၼႄးသူ ယုၵ်ႉယွင်ႈသူဝႆႉၶႃႈ မိူဝ်ႈလဵဝ်ၼႆႉၼႃႇ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉ ပႆႇတႅၼ်းသူ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၶူပ်ႉၼႂ်းဝၼ်းထီႉ 25 ၼႆႉ ဢၼ်တီႈဝၼ်းထီႉ 16 တေႃႇထိုင်ဝၼ်းထီႉ 25 5 လိူၼ်ၼၼ်ႉ တေထိုင်မိူဝ်ႈၽုၵ်ႈၼႆႉယဝ်ႉ။ ၵူၺ်းၵႃႈဝႃႈ ပၢင်တိုၵ်းဢၼ်တီႈလႆႈၵိုတ်းတိုၵ်းၵၼ်ၼၼ်ႉၼႆႉ မိူဝ်ႈလူင်းလၢႆးမိုဝ်းၵိုတ်းတိုၵ်းဝၼ်းထီႉ 16 ၼၼ်ႉ သိုၵ်း SSPP ၶူဝ်းၶဵဝ် လႆႈၵၢၼ်းၶဝ်ႈယိုဝ်းၸုမ်း RCSS ၽၢႆႇတၢင်းဢွၵ်ႇလၢႆးၶႃႈ။ ဢၼ်ၼႆႉၵေႃႈလႆႈဝႃႈ ပေႃးလူင်းလၢႆးမိုဝ်းၵိုတ်းတိုၵ်းပုပ်ႉၵေႃႈ SSPP ၼႆႉ ပိုတ်ႇၼႃႈသိုၵ်းပပ်ႉ။ ဢၼ်ၼႆႉတႄႉ ၵဝ်ၶႃႈဝူၼ်ႉဝႃႈ လင်သေၼႆႉၵႂႃႇယဝ်ႉၼႆ မၼ်းပဵၼ်ဝၼ်းလင်ဝၼ်းလုၵ်ႉၽိုၼ်ႉယဝ်ႉၶႃႈၼေႃႈ။ ဝၼ်းၵိူတ်ႇတပ်ႉသိုၵ်းၵေႃႈဝႃႈလႆႈၼႆၶႃႈၼေႃႈ။ လႆႈ 67 ပီ ၵူၺ်းၵႃႈ လွင်ႈလီဢီႈၸွင်ႇၸႃႉၼႆႉ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉ သိုၵ်းႁၢၼ် SSPP ၶဝ် သင်ဝႃႈလႆႈၵႂႃႇထူပ်းၶူပ်ႉႁၼ် လုၵ်ႈလၢင်းၵၢင်တဝ်ႈသူၸဝ်ႈ ဢၼ်ဢမ်ႇလႆႈယိပ်းၽူင်းၸိူဝ်းၼၼ်ႉ ႁႂ်ႈပၼ်ၾၢင်ႉလီလီၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်ၼႆ ပေႃးၶဝ်ၶဝ်ႈမႃးၵေႃႈ တိုၼ်းတေတၢႆတႄႉ၊ ပိူၼ်ႈတေႁဵတ်းလဵၼ်ႈႁိုဝ် ဢမ်ႇႁဵတ်းလဵၼ်ႈ ဢၼ်ၼႆႉ ၵဝ်ၶႃႈဢမ်ႇၸၢင်ႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းႁူႉႁူႉတႄႉ တေဢမ်ႇဢူၼ်ႈဢွၼ်ႇပၼ် ၸုမ်းၶူဝ်းၶဵဝ်ယဝ်ႉၼႆ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈၽၢၵ်ႇထိုင်။ ၵွပ်ႈပိူဝ်ႈၼၼ်လႄႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၶႃႈ တေလွတ်ႈၽေးၽွင်ႈၼႆ ဢၼ်ၼႆႉၵေႃႈ ၶႃႈၸၢႆးဝၼ်းၽၢၵ်ႇဝႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလၢတ်ႈမႃးဝႃႈ တိတ်းတၢမ်းၶၢဝ်ႇၶႃႈႁဝ်း ၵျိူၵ်ႈၶၢဝ်ႇၶႃႈႁဝ်းၵူၺ်းၵႃႈ ဢၼ်ပဵၼ်ၽၢႆႇသူသမ်ႉႁဵတ်းၽိတ်း တႃႇတေမႃးဢဝ်လွင်ႈတၢင်းဝႃႈ ၶႂ်ႈလႆႈဢၼ်ၼၼ်ႉ ၶႂ်ႈလႆႈဢၼ်ၼႆႉ ၶႂ်ႈဢုပ်ႇၸဝ်ႈၼၼ်ႉ ၶႂ်ႈဢုပ်ႇၸဝ်ႈၼႆႉ ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇလႆႈၵိၼ်ၼူမ်းၵႂၢႆးၶႃႈ။ ၵဝ်ၶႃႈဢမ်ႇလႆႈၵိၼ်ၼူမ်းၵႂၢႆး၊ ၵဝ်ၶႃႈၵိၼ်ၼူမ်းၵူၼ်းဢေႃႈ၊ ၵဝ်ၶႃႈမီးဢွၵ်းဢေႃယူႇၼႃႈ။ တွင်းပၢၼ်ႇ တႃႇတေဢဝ်ၵႂၢမ်းလပ်ႉ တၢင်းၵူတ်ႉတီႈၵဝ်ၶႃႈၼၼ်ႉၼႆ ဝူၼ်ႉတူၺ်းလီလီ ၸဵၼ်းၸႃးတူၺ်းယၢဝ်းယၢဝ်း ၸဵၼ်းၸႃးတူၺ်းၵႂၢင်ႈၵႂၢင်ႈၵွၼ်ႇၶႃႈၼေႃႈ။ ပေႃးၵဝ်ၶႃႈထၢမ်ၵႂႃႇၼႆ တွပ်ႇတီႈမၼ်းႁႂ်ႈလႆႈ၊ ပေႃးသူၸဝ်ႈတွပ်ႇတီႈမၼ်းလႆႈ တီႈဢၼ်ပဵၼ် တီႈဢၼ်ပိူၼ်ႈၺွပ်း တီႈဢၼ်ပိူၼ်ႈမတ်ႉၼၼ်ႉ တီႈလႂ် ၸႄႈဝဵင်းလႂ် ပဵၼ်ၸဝ်ႈၸႄႈဝဵင်းၵေႃႉလႂ် ဢုပ်ႉပိူင်ႇပွတ်းတွၼ်ႈၼၼ်ႉၼႆ တွပ်ႇပၼ်ၶဝ် တွပ်ႇပၼ်ၶဝ် ဢၼ်ၼႆႉၵေႃႈလႆႈဝႃႈၼႃႈ။ ဢမ်ႇလူဝ်ႇလႆႈသၢဝ်ၵႂၢမ်းယၢဝ်း ဢဝ်ၵႂၢမ်းယၢဝ်း သၢဝ်ၵႂၢမ်းယိုတ်ႈတီႈသင် ဢၼ်ၼႆႉၵေႃႈၶႃႈ ဢဝ်ပွတ်းပွတ်းၵူၺ်း တီႈၼႆႈၶႃႈ ဝၼ်းထီႉၵႃႈၼႆႉၶႃႈၼႆ ဢၼ်ၼၼ်ႉၵေႃႈယဝ်ႉဝႃႈၼႃႈ။ ယႃႇလၢတ်ႈၵႂၢမ်းၼမ်။ ဢၼ်ၼၼ်ႉၵေႃႈ ဢၢႆႈၽူင်းႁၢၼ် သရေႃးမေႃႇတေႃႇ ၵေႃႈတႅမ်ႈတၢင်ႇ ႁိုဝ်ဢမ်ႇၼၼ် တေပဵၼ်လုၵ်ႈသိပ်း ဢၢႆႈၽူင်းႁၢၼ် သရေႃးမေႃႇတေႃႇ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ တႅမ်ႈဝႃႈ RCSS ၼႆသေ ဢမ်ႇတႅမ်ႈပႃး SSA မၼ်းၵေႃႈ ၵဝ်ႁၼ်တပ်ႉလူမ်းၼႂ်းမိူင်းထႆးလႄႈ ၸုမ်းၸူၼ် RC MTA ၶဝ်ဢွၵ်ႇလိၵ်ႈ ၸႂ်လမ်တႄႉ ၸႂ်လမ်ဝႃႈ ၸႂ်လမ်တိူဝ်ႉဝႃႈ ႁဵတ်းသင်လႄႈ ဢမ်ႇတႅမ်ႈပႃး SSA ပေႃးတေဝႃႈ ၶဝ်ဢမ်ႇၸႂ်ႈ SSA ၼႆထႅင်ႈ ၶဝ်ၶႅၼ်းတေၽိတ်းၸႂ် ပေႃးတေဝႃႈ ၶဝ်ပဵၼ် SSA ၼႆၵေႃႈ သမ်ႉဢမ်ႇႁၼ်ၶဝ်ႁဵတ်း ဝၼ်းၵိူတ်ႇတပ်ႉသိုၵ်း ဝၼ်းၵိူတ်ႇတပ်ႉသိုၵ်း ငိူဝ်ႈမႂ်းႁႃႉ ဢၢႆႈငိူဝ်ႈၼႃႈ ၵဝ်တေလၢတ်ႈၼႄမႂ်းႁေၼႃႈ။ မႂ်းဢမ်ႇလူဝ်ႇလႆႈမႃးၵၢဝ်ႇၼႄၵူၼ်းမိူင်းထႆးၼႆႉ ၵူၼ်းမိူင်းထႆးၼႆႉ ဢွႆႇၶဝ်ႈမႂ်းပႃးၵေႃႉၼိုင်ႈၼႃႈ တေလၢတ်ႈၼႄမႂ်းႁေၼႃႈ။ မႂ်းၵိၼ်ၶဝ်ႈတႆး မႂ်းႁဵတ်းၵၢၼ်ပၼ်ပိူၼ်ႈ မႂ်းသမ်ႉဝႃႈ ႁဵတ်းဝၼ်းၵိူတ်ႇတပ်ႉသိုၵ်း ဢၼ်ဝႃႈၼၼ်ႉၼႃႇ ႁႃႉ ႁၢမ်ႈလၢတ်ႈဝႃႈ ဢၼ်ဢွၵ်ႇမႃးသႄႉၸုမ်း RCSS RCSS ၼႆႉ တၢႆၼမ်ဝႃႈတၢႆၼမ် ၼႂ်းၸုမ်းမႂ်းၶႅၼ်းတၢႆၼမ် ၵူၺ်းၵႃႈ မႂ်းဢမ်ႇဝႆႉၵႃႈၶၼ်လုၵ်ႈၼွင်ႉတပႄး မႂ်းဢမ်ႇဝႆႉၵႃႈၶၼ်ၵူၼ်းသိုၵ်း ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ် တၢႆလူၺ်ႈၼမ်ႉငိူဝ်ႈလူၼ်ႉလူၼ်ႉ ဢၼ်ၼႂ်းမုၵ်ႉၸုမ်းမႂ်းၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းၼႃႈ။ ဢၼ်တီႈပိူၼ်ႈႁဵတ်းပၼ်လွင်ႈတၢင်းလီၼႆႉ ပိူၼ်ႈႁဵတ်းၵၢၼ်ပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ။ ပေႃးမႂ်းဢမ်ႇႁူႉတီႈပွင်ႇမၼ်း လွင်ႈၵၢၼ်သိုၵ်းၵၢၼ်မိူင်း မႂ်းတၵ်ႉမႃးႁႃၵဝ်ၼႆႉ ၵဝ်တၵ်ႉႁႃတင်းသုၼ်ႇတူဝ်မႂ်း ႁႃႉ ဢမ်ႇႁတ်းတွပ်ႇၵဝ် မႂ်းၵူဝ်သင်ဝႃႈ သူၼ်ႇတိၼ်ၵဝ် မၼ်းဝိၼ်ၶိုၼ်ႈၵွၵ်းႁူဝ်မႂ်းလႆႈလေႃႇ တေလၢတ်ႈၼႄၼႃႈ။ မၼ်းဝိၼ်ၶိုၼ်ႈၵွၵ်းႁူဝ်မႂ်းလႆႈ။ ပေႃးဝႃႈမၼ်းဝိၼ်ၶိုၼ်ႈၵွၵ်းႁူဝ်မႂ်းလႆႈ ပေႃးမႂ်းလၢတ်ႈၵဝ်မႃးၼိုင်ႈၵမ်း တိၼ်ၵဝ်ဝိၼ်ၶဝ်ႈၼႃႈၽၢၵ်ႇမႂ်းၼိုင်ႈၵမ်း ဢၼ်ၼၼ်ႉဢေႃႈ လီလႆႈၵူဝ်။ ၵူၺ်းၵႃႈ ၵဝ်တၵ်ႉၵႂႃႇယဝ်ႉ ဢမ်ႇႁတ်းတူၺ်း ဢမ်ႇႁတ်းတွပ်ႇ ၵွပ်ႈသင် မႂ်းၵူဝ်သင်ဢႃႈ။ ၵူဝ်ႁူဝ်မႄႈတိၼ်လၼ်ႇၶဝ်ႈၶေႃးမႂ်းႁႃႉ။ ပေႃးတေဝႃႈၼႆသမ်ႉ တေၽိတ်းၸႂ်ဢဝ်ၼေႃႈ။ တၢင်းဝူၼ်ႉဢွၵ်းဢေႃ ၸၼ်ႉတႅမ်ႇၼႆႉ မၼ်းၸၢင်ႈလၢတ်ႈတဵင်ႈဢဝ်ၶႃႈၼႃႈ။ ဢဝ်ၼႃႈႁဵတ်း ၶႂ်ႈလဵၼ်ႈၾဵတ်ႉပုၵ်ႉ ၶႂ်ႈတႅမ်ႈတၢင်ႇၶၢဝ်ႇ ၼႃႈတႃဢမ်ႇႁတ်းဢွၵ်ႇမႃးပျႃး သမ်ႉမႃးပဵၼ်ၵူၼ်းယိပ်းၵွင်ႈ ႁႂ်ႈဢမ်ႇႁတ်းပျႃးၼႃႈပျႃးတႃၼႆႉ တေလႆႈဝႃႈၵူၼ်းႁတ်းႁၢၼ်ႁႃႉ၊ တေလႆႈဝႃႈၵူၼ်းငိူဝ်ႈႁႃႉ၊ တေလႆႈဝႃႈၵူဝ်ပိူၼ်ႈႁူႉၸၵ်းမၼ်းပဵၼ်ၸူၼ်ႁႃႉ၊ ဢၼ်ၼႆႉၵူၺ်းၶႃႈ။ ၶိုၼ်းတွပ်ႇပၼ်ဢိတ်းၼေႃႈ။ ၸိုဝ်ႈၽဵတ်ႉမၼ်းဝႃႈ TAI ၸႂ် NEW ၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈၵေႃႈဢမ်ႇႁူႉ ၵွပ်ႈပိူဝ်ႈဝႃႈ ၵဝ်ၶႃႈၵေႃႈဢမ်ႇလႆႈႁဵၼ်း ဢမ်ႇပေႃးမီးပၢႆးပိင်ႇၺႃႇ ဢၼ်ၸၼ်ႉတႅမ်ႇမိူၼ်ၼႂ်းၸုမ်းၶူဝ်းၶဵဝ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈၵေႃႈပဵၼ်ၵူၼ်းႁူႉလိၵ်ႈႁူႉလၢႆး ပၢႆးပဵၼ်ၼိူဝ်ၵျွင်းမုၼ်ၸဝ်ႈဝႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSA ဢၼ်ဝႃႈၼႆႉ SSA ၼႆႉ ပိူၼ်ႈမၼ်းၸႂ်ႉႁူမ်ႈၵၼ်တင်းမူတ်းတင်း ၼႂ်းမိူင်းတႆးၼၼ်ႉၶႃႈၼႃႈ။ ၵူၺ်းၵႃႈ ဢၢႆႈၶဝ်ၸိူဝ်းၼႆႉ ပႆႇႁူႉတီႈပွင်ႇမၼ်းဝႃႈ SSA ၼႆႉ တေလႆႈၵႂႃႇၸႂ်ႉတီႈလႂ်ၼႆ ႁၢမ်ႈၶိၼ်ဢဝ်ၵႂႃႇၸႂ်ႉတိၵ်းတိၵ်းဢႃႈ။ ႁၢမ်ႈၶိၼ်ဢဝ်ၵႂႃႇၸႂ်ႉဝႃႈ ပဵၼ်တပ်ႉၸုမ်း SSA ဢႃႈ။ ဢၢႆႈလွႆၶေႃၵေႃႈ မိူၼ်ၵၼ်ဢႃႈ၊ ဢမ်ႇႁူႉတီႈၵႂႃႇတီႈမႃး။ တီႈတႄႉမၼ်းၼၼ်ႉ SSA ၼၼ်ႉ တတ်းဢွၵ်ႇၶိုင်ႈၼႃႇ။ တၢင်းၼႃႈမၼ်း သူဢဝ် UWSA သႂ်ႇၵေႃႈလႆႈ ဢဝ် UWSP သႂ်ႇၵေႃႈလႆႈ ၼႂ်းဝၼ်းမိူဝ်ႈၼႆႉ။ ၶၢဝ်ႇၽူႈတွႆႇႁွၵ်ႈၵေႃႈ ဢွၵ်ႇဝႆႉ ဢမ်ႇၸႂ်ႈႁႃႉ။ တပ်ႉၸုမ်းဝႃႉ 171 မိူင်းတူၼ် မိူဝ်းယူႇပွတ်းႁွင်ႇ တႃႇတေၵဵပ်းသိုၵ်းထႅင်ႈ ၼႂ်းဝဵင်းတၢင်ႉယၢၼ်း တႃမႂ်းဝတ်ႉႁႃႉ ဢမ်ႇၼၼ် တႃမႂ်းမူၼ်ႇၶဝ်ႈၶူဝ် ၶႂ်ႈထၢမ်ၸိူင်ႉၼႆၼႃႇ။ ၵူၼ်းဢွၵ်ႇၶၢဝ်ႇဢၼ်ဝႃႈၼႆႉ ပေႃးဢမ်ႇႁူႉလွင်ႈတႄႉ မႂ်းယႃႇပေဢွၵ်ႇ။ ပေႃးဝႃႈမႂ်းၶႂ်ႈလၢတ်ႈလွင်ႈသႄႉၵူၺ်း ယႃႇပေၵမ်ၵွင်ႈႁႃၵိၼ်။ မႂ်းမႃးၼင်ႈႁေလၢတ်ႈၸိူင်ႉၵဝ်ၼႆႉ ၸွင်ႇမႂ်းတေႁတ်း။ မႂ်းပျႃးၼႃႈပျႃးတႃမႂ်းႁေ ဢွၵ်ႇမႃးပျႃးၼိူဝ်ၾဵတ်ႉပုၵ်ႉ မႂ်းတႅမ်ႈတၢင်ႇလွင်ႈထုၵ်ႇမႅၼ်ႈ ၸွင်ႇမႂ်းတေႁတ်း ၸွင်ႇမႂ်းတေမေႃ ဢမ်ႇ။ ပေႃးမႂ်းဢမ်ႇၼႆၵေႃႈ လွင်ႈသႄႉ တင်းလွင်ႈတႄႉၼၼ်ႉ မႂ်းဢမ်ႇမေႃထတ်းသၢင်လူး တေလၢတ်ႈၼႄၼႃႇ။ သမ်ႉဢမ်ႇႁၼ်ၶဝ်ႁဵတ်းပွႆးဝၼ်းၵိူတ်ႇ SSA ဢၼ် SSPP ၸတ်းႁဵတ်းပွႆးဝၼ်းၵိူတ်ႇ SSA မိူၼ်ၶူဝ်းၶဵဝ်သေပီ။ ဝၼ်းၵိူတ်ႇ 61 ပီ ဢမ်ႇမီးသင်လီတႃႇၵူၼ်းမိူင်း။ ႁဵတ်းႁႂ်ႈဝၢၼ်ႈႁၢမ်းမိူင်းႁၢမ်းၼႆႉ မႂ်းတေႁဵတ်းႁႃပေႃႈႁႃမႄႈမႂ်းႁႃႉ။ ပေႃးတေဝႃႈၼႆၵေႃႈ သမ်ႉတေၽိတ်းၸႂ်ထႅင်ႈၼေႃႈ။ မႂ်းတေႁဵတ်းသင်မၼ်းၼႃႇ။ ဝၼ်းၵိူတ်ႇတပ်ႉသိုၵ်းဢၼ်ဝႃႈၼၼ်ႉ တပ်ႉသိုၵ်းၼႆႉ ပိူၼ်ႈႁဵတ်းပၼ်ႁႄႉၵင်ႈပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ၸွင်ႇမႂ်းႁူႉ။ ၵူၺ်းၵႃႈ တပ်ႉသိုၵ်းဢၼ်ဝႃႈၼႆႉ ဢဝ်ၸိုဝ်ႈမၼ်းၵူၺ်း သမ်ႉဢဝ်ၸီးၵၢၼ်းမိူၵ်ႈၸူၼ်လိူင်ႈၼၼ်ႉ ၵႂႃႇပေႉၵိၼ်ၵူၼ်းမိူင်း။ မႂ်းဢမ်ႇဢၢႆႁႃႉ။ ပူႇယႃႈတႃယၢႆးမႂ်း ဢမ်ႇလႆႈသွၼ်မႃးႁႃႉ။ ႁႃႉ မၼ်းတိုၼ်းဢမ်ႇလႆႈသွၼ်မႂ်းမႃး တႄႇမိူဝ်ႈၶူတ်ႉငဝ်ႈမႂ်းပုၼ်ႉႁႃႉ။ ပေႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈဢႃႈ ၼႃႈ။ ဝႃႈလႃႈၵေႃႈ မၼ်းငိူဝ်ႈမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ႇမႂ်းပုၼ်ႉႁေ ထိုင်မႃးပၢၼ်မႂ်းၼႆႉၵေႃႈ တိုၵ်ႉတေသိုပ်ႇငိူဝ်ႈၵႂႃႇထႅင်ႈဝႃႈ။ ထိုင်ပၢၼ်လုၵ်ႈပၢၼ်လၢင်းမႂ်းၵေႃႈ သမ်ႉတေသိုပ်ႇငိူဝ်ႈႁေ ယူႇတႂ်ႈၽႃႇတိၼ်ပိူၼ်ႈၼႆႉ ဢဝ်လွင်ႈတၢင်းမိူၵ်ႈၼၼ်ႉ ပေႉၵိၼ်ၶိုၼ်းၵူၼ်းမိူင်းတႆးၵူၺ်းၼႆႉ ၼႃႈ။ ဢၼ်ၼႆႉၵေႃႈ တွပ်ႇပၼ်ၵေႃႈလႆႈၶႃႈ။ လွင်ႈတႄႉၼၼ်ႉ သူတိုၼ်းဢမ်ႇႁူႉၸၵ်း။ လွင်ႈလီလီၼၼ်ႉ ၼႂ်းဢွၵ်းဢေႃသူဢမ်ႇမီး။ ပေႃးတေလၢတ်ႈၸိူင်ႉၼႆ ၵူၼ်းဢၼ်ငိူဝ်ႈသမ်ႉ တေမႃးၽိတ်းၸႂ်တႅၼ်းမၼ်းၼႃႇ ၼႃႈ။ ၵူၼ်းဢၼ်ငိူဝ်ႈသမ်ႉ တေၽိတ်းၸႂ်တႅၼ်းမၼ်း။ ၸႃႉဢၼ်မႂ်းၽိတ်းၸႂ်တႅၼ်းမၼ်းၼၼ်ႉၼႆႉ ထူဝ်းမႃးႁႃၵဝ်လႆႈ၊ တၵ်ႉမႃးႁႃၵဝ်လႆႈ ၼႃႈ။ ၵဝ်ၶႂ်ႈထၢမ်ၼႃႈ ၵူၼ်းပၢႆးႁူႉယႂ်ႇတၢင်းႁၼ်ၵႂၢင်ႈ ၸိူင်ႉၼင်ႇသူၼႆႉ ၵူၼ်းဢၼ်ဢမ်ႇၸႂ်ႈၵူၼ်းမီးပၢႆးပိင်ႇၺႃႇတၢင်းဝူၼ်ႉ ၵဝ်ပဵၼ်ၽၵ်းၵႃႈၵူၼ်းမိူင်း ၸိူင်ႉၼင်ႇၵဝ်ၼႆႉ ၶႂ်ႈလၢတ်ႈမႃး ၼႃႈ။ လၢၼ်ဢၢႆႈသိူဝ်ထႅၼ်ႈၵဝ်ၵေႃႈ ယၢမ်ႈလၢတ်ႈတေႃႇမႃးယဝ်ႉ။ ထၢမ်တႂ်ႈၵႂႃႇတွပ်ႇၼိူဝ် ထၢမ်ၼိူဝ်ၵႂႃႇတွပ်ႇတႂ်ႈ။ ပေႃးပိူၼ်ႈယႅတ်ႇၵႂႃႇၵၢင်ၼႆ သူပ်းမၼ်းဢူမ်ဝႆႉၵမ်းလဵဝ်ဢႃႈ ဢမ်ႇလႆႈလူး ၼႃႈ။ တေလၢတ်ႈၼႄ ႁဵတ်းပွႆးဝၼ်းၵိူတ်ႇ မိူၼ်ၶူဝ်းၶဵဝ်သေပီ ဢၼ်ႁၼ်ၶဝ်ႁဵတ်းတႄႉ ႁဵတ်းပွႆးလၵ်းသဝ်ႁိၼ် တိၵ်းတိၵ်းၵူၺ်းၼႃႇ တေၼႆႉၵႂႃႇ တေၵႂႃႇ တင်ႈလၵ်းသဝ်ႁိၼ် တီႈလႂ်ထႅင်ႈ ၵိူဝ်ဝႃႈၼႆၶႃႈၼေႃႈ။ မႂ်းၵႂႃႇသွၼ်လိၵ်ႈတႆးမႂ်ႇၼႃႈ ၵိူဝ်ဝႃႈၼႆၶႃႈၼေႃႈ။ ပေႃးထၢမ်ဝႃႈ NCA ၼႆႉ NCA လႆႈသင် ၶဝ်မေႃတွပ်ႇၼႃႇ တွပ်ႇဝႃႈႁိုဝ်ၼႆ တႃႇၵႂႃႇသၢင်ႈလွင်ႈၶိုၼ်ႈယႂ်ႇ ၼႆလၢႆလၢႆ။ ၸႂ်ႈယဝ်ႉ လွင်ႈလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ သင်မီးၸုမ်းငိူဝ်ႈမိူၼ်မႂ်းၼႆႉ ၵူၼ်းႁူဝ်မိူင်းတၢင်းႁွင်ႇ ပွင်ႇႁူဝ်မိူင်းတၢင်းၸၢၼ်း၊ ၵူၼ်းႁူဝ်မိူင်းတၢင်းၸၢၼ်း ပွင်ႇႁူဝ်မိူင်းတၢင်းႁွင်ႇ။ ပိူၼ်ႈၵႃႉဢွင်ႇၶၢႆမၢၼ် ၵွပ်ႈပိူဝ်ႈဝႃႈ မီးၸုမ်းငိူဝ်ႈ မိူၼ်ၸိူင်ႉၼင်ႇ SSPP ဢၼ်ၶိုၼ်ႈၸိုဝ်ႈဝႃႈ ၶူဝ်းၶဵဝ်သိူဝ် ဢဝ်ပုင်ႇသိူဝ်မႃးသႂ်ႇႁူဝ်သေ တူဝ်သမ်ႉပဵၼ်မႃၼၼ်ႉ ၸွင်ႇမႂ်းႁူႉတီႈပွင်ႇမၼ်းႁိုဝ်။ သိူဝ်ႈဢၼ်မႂ်းသႂ်ႇယူႇၼၼ်ႉၼႃႇ တသိၵ်ႈဢၼ်ပႃးယူႇတီႈၶႅၼ်မႂ်းၼၼ်ႉၼႃႇ ႁူဝ်တႄႉပဵၼ်သိူဝ်။ ၵူၺ်းၵႃႈ ၸွင်ႇမႂ်းႁူႉၼႄႇ တူဝ်မၼ်းပဵၼ်မႃ ဢၼ်ဝႃႈၼၼ်ႉ ႁူဝ်တီႈတသိၵ်ႈမၼ်းၼၼ်ႉပဵၼ်သိူဝ် ၵူၺ်းၵႃႈ တူဝ်မၼ်းသမ်ႉပဵၼ်မႃ။ ဢၼ်မႂ်းပဵၼ်ၵူၼ်းသႂ်ႇမၼ်းၼၼ်ႉၼႃႇ ပဵၼ်မႃ ၸွင်ႇမႂ်းႁူႉတီႈပွင်ႇမၼ်းၼႄႇ။ တေလၢတ်ႈၼႄမႂ်းႁေ တေလၢတ်ႈဢဝ်ၵုသူဝ်ႇမၼ်းဢိတ်းၼိုင်ႈၼႃႇ။ ဢၼ်ၼၼ်ႉ ၸႂ်ႈတပ်ႉသိုၵ်း RCSS တွပ်ႇမႂ်း၊ ဢၼ်ၼႆႉၵေႃႈ ၵူၼ်းမိူင်းယူဝ်းယူဝ်း တွပ်ႇမႂ်းဢိူဝ်ႈၼႃႇ။ ပေႃးမႂ်းပဵင်းပေႃးၸႂ်ၼႆ ၾဵတ်ႉပုၵ်ႉၵဝ်မႂ်းၵေႃႈမီးၼႃႇ၊ ၵဝ်ၵေႃႈတၵ်ႉၵႂႃႇႁႃမႂ်းၼႃႇ။ မိူၼ်ၸိူင်ႉၼင်ႇ ဢၢႆႈသူပ်းယွၼ်ႇလွႆၶေႃၼၼ်ႉၵေႃႈ တၵ်ႉၵႂႃႇတူၺ်းဝႃႈ မီးသင်တႃႇတေလွတ်ႈၼႄမႂ်း။ ပေႃးၵႂႃႇတၢင်ႇလူင်းတိၵ်ႉတွၵ်ႉဝႃႈ ၽၢၵ်ႇထိုင်ဢၢႆႈဝၼ်းဢိူဝ်ႈ၊ ဢၢႆႈၼႆႉဢိူဝ်ႈ ပဵၼ်ၸိူင်ႉၼႆ ယူႇၵႆႈၼၼ်ႉဢိူဝ်ႈ မီးၵႆႈၼႆႉဢိူဝ်ႈ။ ပေႃးတၵႃႇႁႃသမ်ႉမႃး ၵေႃႈဢမ်ႇမီးသင်လၢတ်ႈတေႃႇမႂ်း။ သူပ်းမဵဝ်းၼႆႉဢႃႈ မဵဝ်းသူပ်းဢူမ်ဝႆႉၼႃႇၼၼ်ႉ မဵဝ်းသူပ်းဢူမ်တီႈငၢမ်ႈၶႃပိူၼ်ႈဝႆႉၼႃႇ။ သူပ်းမဵဝ်းၼႆႉ တေမီးဝႆႉႁႃႉ လိူဝ်သေဝႆႉဢူမ်ငၢမ်ႈၶႃပိူၼ်ႈၼႃႇ။ ပေႃးႁူဝ်ပေႃႇဢွၵ်ႇမႃးၵေႃႈ လၢၵ်ႈသူပ်းဢူမ်ဢေႈ ၼမ်ႉလၢႆးလႆယိုတ်ႈယိုတ်ႈႁေၵႂႃႇၼႃႇ ၵူၼ်းမဵဝ်းၼႆႉၼႃႇ။ ပေႃးလၢတ်ႈတႄႉတႄႉၼႆႉ တိုၼ်းဢမ်ႇႁူႉၸၵ်းထိုင်တႂ်ႈထိုင်ၼိူဝ်သင်။ ၸိူင်ႉၼႆႁႃႉဝႃႈ SSA ဢၼ်ဝႃႈၼၼ်ႉ မႂ်းထၢမ်တူၺ်း ပူႇမွၼ်ႇၼၢႆးယႃႈမႂ်းၵွၼ်ႇလူး။ ဝႃႈလႃႈၵေႃႈ တၢႆမူတ်းဢႃႈ တၢႆလူၺ်ႈၼမ်ႉငိူဝ်ႈၶဝ်ဢႃႈတေႃႈ။ ပေႃးပိူၼ်ႈလႃႇသူ သမ်ႉဝႃႈပိူၼ်ႈလႃႇ။ ၵူၺ်းၵႃႈ ဢၼ်တႅမ်ႈတၢင်ႇမႃးၸိူဝ်းၼႆႉၼႃႇ ၸွင်ႇမၼ်းၵႂႃႇတိူဝ်ႉၸႂ်ၽႂ်။ ဢမ်ႇဝႃႈ ၵူၼ်းမိူင်းတႆးပွတ်းႁွင်ႇပွတ်းၸၢၼ်းၼႆႉ ဢၼ်ႁၼ်လီၵမ်ႉထႅမ်မႂ်းၼၼ်ႉၼႆႉ မၼ်းမီးဢႃႈၼႃႇ။ ဢၼ်မီးဝႃႈ ဢၼ်ၵႂႃႇမႃးဝႃႈ ၽၢၼ်ႇပဵၼ်ဝႃႈ ၵူၼ်းမိူင်း ႁၼ်လီၵမ်ႉထႅမ်ႁဝ်းဝႃႈ ႁဝ်းၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ၶၢဝ်ႇမႂ်းၼၼ်ႉ ပဵၼ်ၵူၼ်းငိူဝ်ႈလႄႈ တႅမ်ႈတၢင်ႇဝႆႉၼႃႇ။ တေလၢတ်ႈၼႄမႂ်းႁေ ဢၼ်ၼၼ်ႉၵေႃႈ ၶိုၼ်ႈယႂ်ႇၼႆလၢႆလၢႆ။ ပေႃးထတ်းတူၺ်းၸွမ်းၸိုင် ၶၢဝ်းတၢင်း NCA 11 ပီပၢႆ ၶိုၼ်ႈယႂ်ႇတီႈလႂ် တီႈလႂ် လၢတ်ႈၼႄၽွင်ႈလူး။ တင်းၸုမ်းဢၼ်လူင်းလႄႇဢမ်ႇလူင်း ၶႂ်ႈသုမ်းဢၼ်ဢမ်ႇလူင်းၼၼ်ႉယဝ်ႉဝႃႈ။ ၸႂ်ႈယဝ်ႉဢႃႈ။ ၶၢဝ်းတၢင်းလူင်းလၢႆးမိုဝ်းၵိုတ်းတိုၵ်း NCA 11 ပီ လႄႈ ၵူၼ်းလူင်းလၢႆးမိုဝ်း ၵိုတ်းတိုၵ်းလိၵ်ႈႁူမ်ႈမၢႆပၢင်လူင် 77 ပီ မီးဢၼ်လႂ်လီဢေႈ။ ဢၼ်ၼႆႉ မႂ်းတႅမ်ႈတၢင်ႇၼႆႉၵေႃႈ မၼ်းမိူၼ်ၼင်ႇဝႃႈ ပျႃးၼမ်ႉငိူဝ်ႈၼႆႉ ၵူၼ်းတင်းၼမ် ဢွၵ်ႇမႃးတိၵ်းတိၵ်းၵူၺ်းၼႃႇ။ မႂ်းဢဝ်ၼမ်ႉငိူဝ်ႈမၼ်းၼၼ်ႉ ဢွၵ်ႇမႃးပျႃးၼႄၵူၼ်းတင်းၼမ် ၸိူင်ႉၼၼ်ၵူၺ်းဢႃႈၼႃႇ။ တေလၢတ်ႈၼႄ ၼိုင်ႈ မႂ်းလၢတ်ႈ ၼိုင်ႈ ၼမ်ႉငိူဝ်ႈမႂ်း ၶႅၼ်းလႆဢွၵ်ႇ လႆဢွၵ်ႇဢႃႈ မၼ်းမီးတီႈႁႅင်ႈဢႃႈ သွင်ႁူႉၼႆႉ။ ၶၢဝ်းတၢင်း 11 ပီလႄႈ ၶၢဝ်းတၢင်းတင်း 78 ပီ 77 ပီၼၼ်ႉ ဝၼ်းၵိူတ်ႇတပ်ႉသိုၵ်း 61 ပီလႄႈ ဝၼ်းၵိူတ်ႇတပ်ႉသိုၵ်း ဝၼ်းလုၵ်ႉၽိုၼ်ႉ 67 ပီ။ ဢၼ်ဝၼ်းၵိူတ်ႇတပ်ႉသိုၵ်းၼၼ်ႉ တေငဝ်ႈ တေၸႃႉပရမႃႉမၼ်းပုၼ်ႉၼႃႇ။ ၵူၺ်းၵႃႈ ဝၼ်းၵိူတ်ႇတပ်ႉသိုၵ်း မႂ်းဢဝ်တီႈလႂ်မႃးၼၼ်ႉ ၽႂ်မႃးတင်ႈပၼ်မႂ်း ၵေႃႉတေတင်ႈပၼ်ငဝ်ႈတပ်ႉသိုၵ်းမႂ်းၼၼ်ႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း ဢမ်ႇၸႂ်ႈႁႃႉ။ ၸဝ်ႈမႄႈၼၢင်းႁိူၼ်းၶမ်း ပေႃးဢမ်ႇလႆႈတၢႆၼႂ်းဝၢၼ်ႈၼႂ်းမိူင်း ပေႃးဢမ်ႇလႆႈလပ်းတႃၼွၼ်းၽေးယူႇၼႂ်းဝၢၼ်ႈၼႂ်းမိူင်း ၵွပ်ႈပိူဝ်ႈဝႃႈ ၵူၼ်းငိူဝ်ႈမၼ်းမီးၼမ် ၼႂ်းမုၵ်ႉၸုမ်းမႂ်းလႄႈ ၸင်ႇလႆႈၵႂႃႇၽၢတ်ႇဝၢၼ်ႈယၢၼ်မိူင်း ၵႂႃႇၼွၼ်းၽေးယူႇတၢင်ႇမိူင်း ၸႂ်ႈႁႃႉ။ မႂ်းယႃႇပေဢဝ်မႃးလၢတ်ႈ မိူၼ်ၸိူင်ႉၼင်ႇ လၵ်းသဝ်ႁိၼ်တီႈပၢင်လူင်ၼၼ်ႉ သင်ဝႃႈၵူၼ်းမိူင်းဢမ်ႇႁူႉတၼ်းႁေ ဢဝ်ဢွၵ်ႇၶၢဝ်ႇပႅတ်ႈဢွၼ်တၢင်း ၸုမ်းမႂ်းပၢႆပႃးပေႃႈမၢၼ်ႈမႂ်းမႃး ယႃႉလူႉလႅဝ်ပႅတ်ႈထႅင်ႈ ဢမ်ႇၸႂ်ႈႁႃႉ။ ႁႃႉ မႂ်းၶိုၼ်းထတ်းတူၺ်းလႄႈ လွင်ႈၼႆႉ။ ပေႃးဝႃႈမႂ်းဢမ်ႇထွမ်ႇၶၢဝ်ႇ မႂ်းၵေႃႈတေဢမ်ႇႁူႉလူး လွင်ႈၼႆႉၼႃႇ။ ၵွပ်ႈပိူဝ်ႈမႂ်းၵေႃႈထွမ်ႇယူႇ ၵူၺ်းၵႃႈ ဢၼ်မႂ်းထွမ်ႇယူႇၼၼ်ႉလႄႈ ၸႂ်မႂ်းၼႆႉလႄႈ မၼ်းမိူၼ်ႁိုဝ်ဝႃႈ မိူၼ်သႂ်ႇၵႆႇဝႆႉယဝ်ႉၼေႃႈ၊ ၶႂ်ႈပိၼ်ႈလိမ်ႇ ပိၼ်ႈလိမ်ႇဝႆႉယဝ်ႉၼေႃႈ။ ၶၢဝ်းတၢင်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ 11 ပီ ၶိုၼ်ႈယႂ်ႇတီႈလႂ်ၽွင်ႈ။ ၶိုၼ်ႈယႂ်ႇတီႈလႂ်ၽွင်ႈ တေႃႇမႂ်းႁူႉၼႃႇ။ ၼိုင်ႈ ဢမ်ႇမီးသိုၵ်းၸုမ်းလႂ် မႃးၸီႉသင်ႇၶဝ်လႆႈ။ ၸုမ်းသိုၵ်းမၢၼ်ႈ ပဵၼ်လူင်ပွင်ၸိုင်ႈ တမ်းပႆႇၸီႉသင်ႇၶဝ်လႆႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇၸုမ်းမႂ်းလူး မိူၼ်ၸိူင်ႉၼင်ႇ သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းဝႃႉ UWSA သိုၵ်းမၢၼ်ႈၼႃႈၵမ်ႇ မႂ်းၽွမ်ႉတႃႇတေလႅၼ်ႈၸွမ်းႁူဝ်မႄႈတိၼ်ပိူၼ်ႈယူႇတႃႇသေႇၼၼ်ႉ ၶိုၼ်ႈယႂ်ႇၼႃႇႁႃႉ။ ဢၼ်ၼႆႉတႄႉ တေသပ်းပၼ်ဢိတ်းၼိုင်ႈ တေၸွႆႈထႅမ်ႁႂ်ႈမီးၼမ်ႉငိူဝ်ႈမႂ်းႁႅင်ႈဢိတ်းၼိုင်ႈၼႃႇ တေလၢတ်ႈၼႄ။ ၶႂ်ႈသုမ်းဢၼ်ဢမ်ႇလူင်းၼၼ်ႉယဝ်ႉ။ ပေႃးတူၺ်းတပ်ႉလူမ်းၶဝ် ႁဝ်ႇၼိူဝ်လႅင်းၵေႃႈ ၵမ်းဝႃႈ မိူဝ်ႈၼၼ်ႉမိူဝ်ႈၼႆႉ ဢၢႆႈၶဵဝ်ၶဝ်ၵႂႃႇ 50 ဝႃႈ ၵမ်းဝႃႈ တၢင်းၼၼ်ႉတၢင်းၼႆႉ ၺႃးသိူဝ်လၢႆးဢူမ် လူမ်ႇႁႅဝ်ႉ သိူဝ်လၢႆပၢၵ်ႇပၢႆၼႆဝႃႈ ထွမ်ႇၶဝ်တိုၵ်းၼိူဝ်လႅင်းတႄႉ ၸုမ်းၶဝ်လႅပ်ႈၵျႃႉၼႃႇမေႃႈ ၽိူဝ်ႇမႃးတူၺ်းတၢင်းၽၢႆႇၶဝ် ၶွင်မႃႇၸႂ်ႈလၢႆးမၼ်းလႄႈ ဢဝ်လုၵ်ႈလၢၼ်တႆးၵႂႃႇတၢႆတၢင် NCA ၼၼ်ႉ တၢင် NCA ပဵၼ်ၵေႃပဵၼ်ၵွင် ၶုမ်ပေႃးသႅမ်ၵႂႃႇ ၶုမ်ပေႃးသႅမ်ၵႂႃႇမူတ်းၼႆႉ တူၺ်းၶဝ်ႁႃႁဝ်ႇၼိူဝ်လႅင်းတႄႉ ဢမ်ႇဢၢပ်ႈမိူၼ်ၼၼ်မေႃႈဝႃႈ။ ဢၼ်ၼႆႉတေလၢတ်ႈၼႄမႂ်းႁေၼႃႇ။ ၵွပ်ႈပိူဝ်ႈဝႃႈ ၼႂ်းၸုမ်းၶူဝ်းၶဵဝ် ဢမ်ႇဝႆႉၵႃႈၶၼ်လုၵ်ႈၼွင်ႉတပႄး ဢမ်ႇဝႆႉၸၼ်ႉသိုၵ်းႁၢၼ်ၼၼ်ႉပဵၼ်ၵူၼ်း တၢႆမိူၼ်မူမိူၼ်မႃ ၸွင်ႇမႂ်းႁူႉတီႈပွင်ႇမၼ်း။ မႂ်းၵႂႃႇတူၺ်းသိုၵ်းလွႆ TNLA ပိူၼ်ႈမီးပၢင်ပႃႇႁဵဝ်ႈ ဢၼ်ၵေႃႉသိုၵ်းလႆႈၶဝ်ႈပၢင်တိုၵ်းလႄႈတၢႆၼၼ်ႉ တႃမႂ်းၸွင်ႇမႂ်းမီးမွၼ်း။ သိုၵ်းၵူဝ်းၵၢင်ႉ ဢၼ်လႆႈတၢႆၼႂ်းပၢင်တိုၵ်း ပဵၼ်ပႃႇႁဵဝ်ႈ ၵူၼ်းတိၼ်ပုတ်းမိုဝ်းႁၵ်း ဢၼ်လႆႈၶဝ်ႈၵႂႃႇဝႆႈတႆးၵေႃႉႁိုဝ် ဢၼ်ပဵၼ်လုၵ်ႈၸၢႆးမၼ်းၸိူဝ်းၼၼ်ႉ ၸွင်ႇတႃမႂ်းႁၼ်။ ဢၼ်ၼႆႉတႄႉ တႃမႂ်းတေဢမ်ႇလႆႈတူၺ်း ၵွပ်ႈပိူဝ်ႈဝႃႈ တႃမႂ်းၵုမ်ႇမႃးတူၺ်းၵဵဝ်ႇတီႈငၢမ်ႈၶႃ ဢၢႆႈဝၼ်း ဢၼ်လၢတ်ႈၶၢဝ်ႇယူႇၼႂ်းၵူႈဝၼ်းဝၼ်းၼၼ်ႉၵူၺ်းၼႃႇၼႃႇ။ ဢၼ်ၼႆႉသင်ဝႃႈ မႂ်းမႃးတူၺ်းယဝ်ႉ မၼ်းလီတူၺ်းၼႃႇ မၼ်းလႅပ်ႈဢဝ်မိူဝ်းၵူဝ်းၵွႆႇလႆႈၼႆ မႂ်းလၢတ်ႈၵဝ်မႃး ၵဝ်တေပေႃႉပုင်ႇမၼ်းႁႂ်ႈသူင်ႇပၼ်မႂ်း ဢဝ်မိူဝ်းတၢင်ႇဝႆႉ ၼိူဝ်ႁူဝ်မႂ်းၼၼ်ႉၶႃႈၼႃႇ တေလၢတ်ႈၼႄမႂ်းႁေ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းဢၼ်ဝႆႉၵႃႈၶၼ်ၵူၼ်း လႄႈ ၵူၼ်းႁဝ်းဢၼ်ဢမ်ႇဝႆႉၵႃႈၶၼ်ပိူၼ်ႈၼၼ်ႉ သမ်ႉႁႂ်ႈၵူၼ်းမိူင်းဝႆႉၵႃႈၶၼ်မၼ်းၼၼ်ႉ